မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၼႆၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ပီႈၼွင်ႉႁႅင်းၵၢၼ်ၶႅမ်ႇပူဝ်းတီးယႃး ဢွၼ်ၵၼ်ပွၵ်ႈႁေႃပွၵ်ႈႁိူၼ်းပွၵ်ႈမိူင်းၽႂ်မၼ်း ဝၢႆးလင်သေ လူင်ပွင်ၸိုင်ႈမိူင်းၶဝ် ႁွင်ႉႁဵတ်းၸိူင်ႉၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ပီႈၼွင်ႉၵူၼ်းထႆး ဢၼ်ၵႂႃႇႁဵတ်းၵၢၼ်တီႈမိူင်းၶႅမ်ႇပူဝ်းတီးယႃးၼၼ်ႉ လွမ်ၶၢမ်ႈလႅၼ်လိၼ်ၶဝ်ႈမိူင်းထႆး ၵူၺ်းၵႃႈဝႃႈ ထုၵ်ႇၺႃးပလိၵ်ႈၶဝ် တီႉၺွပ်းၵုမ်းတူဝ်ၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၶၢဝ်းယၢမ်းၵၢင်ၶိုၼ်းလိုၵ်ႉ 9 မူင်းပၢႆ 50 မိၼိတ်ႉၼၼ်ႉၶႃႈ ပလိၵ်ႈၶဝ်ၼႆႉၵေႃႈ လႆႈႁူမ်ႈၵၼ်သေ ၵုမ်းတူဝ်လႆႈ ပီႈၼွင်ႉၵူၼ်းထႆး 33 ၵေႃႉ ဢၼ်လၵ်ႉလွမ်ၶဝ်ႈမိူင်းထႆး တီႈၸႄႈဝဵင်းဢရၼ်ႇပထဵတ်ႈ ၸႄႈတွၼ်ႈသႃႇၵႅဝ်ႈၼႆၶႃႈဢေႃႈ။ ပီႈၼွင်ႉၵူၼ်းထႆးတင်း 30 ပၢႆၼႆႉၶႃႈၼႃႇ ၶဝ်လိူၵ်ႈသဵၼ်ႈတၢင်းလွမ်ၶၢမ်ႈလႅၼ်လိၼ်ၼႆႉ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈၵႂႃႇၶၢမ်ႈတီႈလၢၼ်ႇၶႃႈ။ ၵွပ်ႈပိူဝ်ႈပလိၵ်ႈၶဝ် ပိူၼ်ႈၵေႃႈမီးလွင်ႈၶဵင်ႈၶႅင်ၵူတ်ႇထတ်းႁေ ယဝ်ႉၵေႃႈ ႁမ်ႉတေထၢမ်ၼမ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇ ၶဝ်ၼႆႉၵေႃႈ လိူၵ်ႈသဵၼ်ႈတၢင်းၶႃႈ ပႆပၼ်ၼႆႉ ၶၢဝ်းတၢင်းႁိုင် 20 ၵီႇလူဝ်ႇမႅတ်ႉ ၸိူဝ်းၼႆႉၶႃႈ ၵႂႃႇတီႈၸႄႈဝဵင်းမႃးလႆး ၸႄႈတွၼ်ႈမၼ်းထၢႆးမီးၶျႆး မိူင်းၶႅမ်ႇပူဝ်းတီးယႃးၼႆဢေႃႈ။ ပိူဝ်ႈတႃႇတေလွမ်ၶဝ်ႈမိူင်းထႆး လူၺ်ႈတီႈဢမ်ႇလႆႈၽၢၼ်ႇလၢၼ်ႇပလိၵ်ႈၶဝ် ႁဵတ်းၸိူင်ႉၼႆၶႃႈ။ ၵေႃႈလႆႈႁူႉဝႃႈ ၸိူဝ်းၶဝ်ၵႂႃႇႁဵတ်းၵၢၼ်တီႈပွႆးပဵတ်ႇၼၼ်ႉၼႃႇၼေႃႈ ဢိင်ၼိူဝ်ငဝ်းလၢႆး ဢမ်ႇပေႃးၼိမ်သဝ်း ႁဵတ်းၸိူင်ႉၼႆႁေလႄႈ သမ်ႉမႆႈၸႂ်လွင်ႈႁူမ်ႇလူမ်ႈဝႃႈသင်ဝႃႈ ႁဵတ်းၼႆႁေ ၶဝ်ၼႆႉၵေႃႈ ၶႂ်ႈပွၵ်ႈၶိုၼ်းမိူင်းထႆး လႆႈပၼ်ၵႃႈၼၢႆးၼႃႈပွႆးၸႃး ဢွၼ်ၶၢမ်ႈလႅၼ်လိၼ်ၼႆႉ ၼိုင်ႈၵေႃႉလႂ် 4000 ဝၢတ်ႇၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇလွတ်ႈၶႃႈၼႃႇ မႃးထုၵ်ႇၺႃးပလိၵ်ႈၶဝ်ၵုမ်းတူဝ်ႁေ သူင်ႇၵႂႃႇတီႈႁူင်းပလိၵ်ႈ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈၼႆၶႃႈဢေႃႈ။ ဢၼ်ၼႆႉတွၼ်ႈၼိုင်ႈၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇ PPTV HD 36 ဢွၵ်ႇဝႆႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ် ၶႅပ်းႁၢင်ႈပီႈၼွင်ႉၶႅမ်ႇပူဝ်းတီးယႃး ဢွၼ်ၵၼ်ဢဝ်တင်းၶူဝ်းတင်းလဵင်း ဝႃႈသင်ဝႃႈၸိူဝ်းၼႆႉႁေၵေႃႈ ပွၵ်ႈၶိုၼ်းဝၢၼ်ႈမိူင်းၽႂ်မၼ်း ဝၢႆးလင်သေ ၽူႈၼမ်းမိူင်းၶဝ်ႁွင်ႉၶႃႈ။ မိူဝ်ႈၶမ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၼႆႉ ပီႈၼွင်ႉႁႅင်းၵၢၼ်ၶႅမ်ႇပူဝ်းတီးယႃး ဢဝ်တင်းၶူဝ်းၶွင် သိူဝ်ႈၽႃႈသိူဝ်ႈၶူဝ်း ၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ ၵႂႃႇတီႈလႅၼ်လိၼ်သေၵေႃႈ ပိူဝ်ႈတႃႇတေပွၵ်ႈၶိုၼ်း ဝၢၼ်ႈၵိူတ်ႇမိူင်းၼွၼ်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ဝၢႆးသေမီးပၼ်ႁႃပတိၶၢတ်ႈ ဝူင်ႈၵၢင်လႅၼ်လိၼ်ထႆးလႄႈၶႅမ်ႇပူဝ်းတီးယႃးမႃး လူင်ပွင်ၸိုင်ႈမိူင်းၶႅမ်ႇပူဝ်းတီးယႃးၶဝ်ၼႆႉၵေႃႈ လႆႈပိုၼ်ၽၢဝ်ႇႁွင်ႉၶိုၼ်းၵူၼ်းမိူင်းၶဝ် ပွၵ်ႈမိူင်းသေ လၢတ်ႈဝႃႈ လႆႈႁၢင်ႈႁႅၼ်းဝႆႉ ၵႃးလူင် 100 ပႂ်ႉႁပ်ႉ ႁၢင်ႈႁႅၼ်းၸတ်းပၼ်တီႈႁဵတ်းၵၢၼ်မႂ်ႇၼႂ်းမိူင်း ယွၼ်ႉပိူဝ်ႈဝႃႈ မီးႁူင်းၵၢၼ်ႁူင်းငၢၼ်း ဢၼ်လူဝ်ႇႁႅင်းၵၢၼ်တင်းၼမ်တင်းလၢႆ ၵွပ်ႈၼၼ်လႄႈ ႁႅင်းၵၢၼ်တီႈဢၼ်ပွၵ်ႈမႃးၶိုၼ်းမိူင်းၼၼ်ႉ ဢမ်ႇလူဝ်ႇမႆႈၸႂ်ဝႃႈ တေဢမ်ႇမီးၵၢၼ်ငၢၼ်းႁဵတ်းႁႄႉၼႄ။ လိူဝ်ႁႄႉၼၼ်ႉၵေႃႈ ၶဝ်တေၸတ်းပၼ်ပႃးတီႈလိၼ် တွၼ်ႈတႃႇၵူၼ်းဝၢၼ်ႈၶဝ် ဢဝ်ဝႆႉၽုၵ်ႇသွမ်ႈ ၵိၼ်လဵင်ႉတွင်ႉ ပႃးၸဵမ်သင်ႇႁႂ်ႈယေးငိုၼ်း ၼႆႉၸွႆႈၶပ်းၶိုင်ပၼ် တွၼ်ႈတႃႇၵူၼ်းမိူင်းဢၼ်လူဝ်ႇငိုၼ်းၶိုၵ်ႉၶၵ်ႉ မိူၼ်ၸိူင်ႉဝႃႈ လူဝ်ႇငိုၼ်းၼိုင်ႈၵွၼ်ႈ မႃးလူင်းတိုၼ်းႁႃႉ မႃးႁဵတ်းႁိူၼ်းႁႃႉ သင်ႁႃႉ ႁႄႉၼႆၼႃႇၼေႃႈ ၶဝ်ၼႆႉၵေႃႈ တေယွၼ်ႇယၢၼ်းပၼ် ႁႂ်ႈၵႂႃႇၵူႈၵႂႃႇဢဝ်ငိုၼ်းလႆႈငၢႆႈ ႁႄႉၼႆၶႃႈဢေႃႈ။ လိူဝ်ႁႄႉၼၼ်ႉ တွၼ်ႈတႃႇၵူၼ်းမိူင်းၶႅမ်ႇပူဝ်းတီးယႃး ဢၼ်ၽၢတ်ႇယၢၼ်ဝၢၼ်ႈမိူင်း ၶၢဝ်းတၢင်းႁိုင်ႁေ ဝႆႉၵပ်းတူဝ်ဝႃႈသင်ဝႃႈၸိူဝ်းၼႆႉ ဢမ်ႇမီးယဝ်ႉ ၸိူဝ်းၼၼ်ႉၵေႃႈ ဢမ်ႇလူဝ်ႇမႆႈၸႂ်။ ပေႃးဝႃႈပွၵ်ႈမိူင်းမႃးၼႆ ပေႃးဝႃႈပဵၼ်ၵူၼ်းၶႅမ်ႇပူဝ်းတီးယႃးယူႇၼႆတႄႉၵေႃႈ ႁပ်ႉတွၼ်ႈၵူႈၵေႃႉၵူႈၵူၼ်း ဝႃႈႁဵတ်းၼႆၶႃႈ။ ၶေႃႈမုၼ်းၼႆႉၶႃႈၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ PPTV HD 36 ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လႆႈႁၼ်ပီႈၼွင်ႉၶႃႈလၢႆလၢႆၵေႃႉ ပၼ်တၢင်းႁၼ်ထိုင်မႃးၶႃႈၼႃႇ။ ၶေႃႈထီႉၼိုင်ႈၵေႃႈ လွမ်ၶွႆပိူၼ်ႈၼႆၶႃႈဝႃႈၼေႃႈ။ ႁၼ်ယဝ်ႉၵေႃႈ ၼႂ်းဢူၵ်းၼႂ်းၸႂ်ၼႆႉ မိူၼ်ၸိူင်ႉဝႃႈ ဢူဝ်း ၶဝ်တႄႉၵေႃႈ တေလႆႈပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းယဝ်ႉ လီၶွႆၼႃႇၼေႃႈ ၼႆ။ သၽႃႇဝၵူၼ်းႁဝ်းၶႃႈၼႆႉ ၽႂ်ၽႂ်ၼႆႉၵေႃႈ ၶႂ်ႈပွၵ်ႈႁေႃပွၵ်ႈႁိူၼ်း ၶႂ်ႈယူႇတီႈဝၢၼ်ႈၵိူတ်ႇမိူင်းၼွၼ်း တူဝ်ၸဝ်ႈၵဝ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ ၵေႃႈလွမ်ၶွႆၼႆဝႃႈၼႃႇ။ မၢင်ၵေႃႉၵေႃႈဝႃႈ ဢူဝ်း ပေႃးဝႃႈပီႈၼွင်ႉႁႅင်းၵၢၼ်ၶႅမ်ႇပူဝ်းတီးယႃးၶဝ် ပွၵ်ႈႁိူၼ်းၼမ် ပွၵ်ႈမိူဝ်းၵႂႃႇယဝ်ႉတႄႉၵေႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်း ဢမ်ႇမီးၵေႃႉယူဝ်ႉၼႆ မၢင်ၵေႃႉၵေႃႈ ဢွၼ်ၵၼ်လွမ်လွမ်ဝူၼ်ႉယူႇ ႁဵတ်းၸိူင်ႉၼႆၶႃႈ။ ႁဵတ်းသင်ၼႆ ပီႈၼွင်ႉၶႃႈ တေယၢမ်ႈငိၼ်းၸႃႉ ပေႃးပိူၼ်ႈဢွၵ်ႇမႃးလၢတ်ႈ မႃးဝႃႈႁႅင်းၵၢၼ်ၼႆ ပိူၼ်ႈတေၵႆႉဝႃႈ ႁႅင်းၵၢၼ်ၽမႃႉ ၵမ်ႇပူးၶျႃး ဝႃႈသင်ဝႃႈ ႁဵတ်းၼႆ ၸွင်ႇမႅၼ်ႈၶႃႈ။ ပီႈၼွင်ႉႁႅင်းၵၢၼ်ၵေႃႈဝႃႈ ဢူဝ်း ႁဝ်းဢမ်ႇမီးၵေႃႉယူဝ်ႉၼႆၶႃႈၼေႃႈ ၵေႃႈဢုပ်ႇဢူဝ်းၵၼ် ယွၵ်ႇယွၵ်ႇၵၼ် ႁဵတ်းၸိူင်ႉၼႆၶႃႈၼႃႇ။ တီႈၼႂ်းမိူင်းထႆးၼႆႉၼေႃႈ ပိူၼ်ႈၵေႃႈပိုတ်ႇ တိုဝ်ႉတၢင်းႁႂ်ႈၵူၼ်းတၢင်ႇမိူင်း တႃႇသီႇမိူင်းၼေႃႈ မႃးႁဵတ်းၵၢၼ်ပဵၼ်ႁႅင်းၵၢၼ် ဢၼ်ၸႂ်ႉဝီႇသႃႇ ၼွၼ်း LA ဢၼ်ဝႃႈၼၼ်ႉၼႃႇ ၵေႃႈတေမီးၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၶႅမ်ႇပူဝ်းတီးယႃး လၢဝ်း လႄႈ ဝႅတ်ႉၼၢမ်းၼႆဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ် ဝႅတ်ႉၼၢမ်းၼႆႉၵေႃႈ ဢမ်ႇပေႃးမီးယဝ်ႉၼႃႇ ပိူၼ်ႈၵေႃႈယူႇတီႈမိူင်းပိူၼ်ႈႁေ ႁဵတ်းၵိၼ်ႁႃၵိၼ်လဵင်ႉတွင်ႉတီႈမိူင်းပိူၼ်ႈ။ လၢဝ်းၵေႃႈ ဢမ်ႇပေႃးမီးဢႃႉ မီးယူႇ ၵူၺ်းၵႃႈ မၼ်းဢမ်ႇပေႃးၼမ် ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ် ဢၼ်ၼမ်ၵေႃႈ တေမီးႁႅင်းၵၢၼ်ၶႅမ်ႇပူဝ်းတီးယႃး လႄႈ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉသမ်ႉ ႁႅင်းၵၢၼ်ၶႅမ်ႇပူဝ်းတီးယႃးၵေႃႈ ဢွၼ်ၵၼ်ပွၵ်ႈမိူင်း ပွၵ်ႈမိူင်း ႁဵတ်းၼႆႁေၵေႃႈ ဢဝ်ၵႂႃႇမႃးလႆႈ ဢၼ်ၼမ်ၼႃႇလိူဝ်ပိူၼ်ႈတႄႉၵေႃႈ တေပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈၼေႃႈ။ ဢေႃႈၶႃႈ လွင်ႈတၢင်းမၼ်းပဵၼ်ဝႆႉႁဵတ်းၸိူင်ႉၼႆၶႃႈၼႃႇ။ ၶေႃႈမုၼ်းတီႈဢၼ်ၶႃႈလႆႈႁၢင်ႈႁႅၼ်းမႃးတႄႉၵေႃႈ မီးၼင်ႇၼႆၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းယဝ်ႉၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ ဢုပ်ႇဢူဝ်းၵၼ် ပၼ်တၢင်းႁၼ်ထိုင် ၽိူမ်ႉထႅမ်ၶေႃႈမုၼ်း ပၼ်ႁႅင်းၸႂ်ၵၼ်ၼႆၶႃႈၼေႃႈ။ ၶွမ်းမႅၼ်ႉတၢင်းႁၼ်ထိုင်ၵူႈဢၼ်ၼႆႉၵေႃႈ ပဵၼ်ႁႅင်းၸႂ်တွၼ်ႈတႃႇၶႃႈႁဝ်း သၢႆမွၵ်ႇႁွမ် တႄႉတႄႉဝႃႈဝႃႈၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ ၵူၼ်းႁဵတ်းၵူတ်ႉတေႃႇမိူင်းတႆးလႃႇ ၼမ်ႉႁႅင်း ၼႆၼေႃႈ ၼမ်ႉထူမ်ႈတီႈမိူင်းၶႄႇၼႆႉၵေႃႈ တေလႆႈဝႃႈႁႅင်းဝႆႉၶႃႈၼေႃႈ။ မိူဝ်ႈၵႆႈၼႆႉၵေႃႈ ၶႃႈယင်းႁၼ်ၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးထႅင်ႈၶႃႈၼႃႇ။ မိူၼ်ၸိူင်ႉၼင်ႇၶူဝ်ဝႃႈ ႁၢင်ႈဝႃႈၸိူင်ႉၼႆ ဢၼ်ၵွႆဝႃႈ သင်ဝႃႈၸိူင်ႉၼႆၵေႃႈမီး ဢၼ်ၼႆႉၵေႃႈ တေၶတ်းၸႂ်ႁႃတူၺ်းလွင်ႈၶိုပ်ႈၼႃႈမၼ်းႁေ တေဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈႁဵတ်းၼႆၶႃႈ။ ပီႈၸၢႆးၸၢႆး မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ ပေႉမႃးပဵၼ်ၵျၢမ်းတၢၼ်ႇၼၼ်ႉၼေႃႈ ၵႃးၶဝ်ၼၼ်ႉ သမ်ႉပေႃးဢမ်ႇမီးတီႈလီမၼ်းယဝ်ႉၼႆၼေႃႈ။ ဢူဝ်ႈ ၼၼ်ႉၼေႃႈ ဝႃႈၵႃးၽေးၵိုင်ႉၵၢင်ႉၼႆႉ လီၵူဝ်ၼႃႇၶႃႈၼႃႇ မိူဝ်ႈဢမ်ႇပႆႇပဵၼ်ၵူၺ်း ႁဝ်းၶႃႈၵုမ်းထိင်းလႆႈၶႃႈၼေႃႈ။ ပေႃးဝႃႈပဵၼ်ဢဝ်ၼႆတႄႉၵေႃႈ ဢလူဝ်ႇ ၸိုဝ်ႈမၼ်း ပေႃးဝႃႈၽေးၵိုင်ႉၵၢင်ႉယဝ်ႉၼၼ်ႉၶႃႈၼႃႇၼႆ မိူဝ်ႈႁဝ်းၶႃႈတေႁေႃႈၵႃးၼၼ်ႉ လမ်ႇလွင်ႈၼႃႇၶႃႈၼေႃႈ။ ထီႉၼိုင်ႈၼႆႉ ထတ်းတူၺ်းဝႃႈ ၵႃးၶိူင်ႈဢိၼ်ႇၸိၼ်ႇ ၶိူင်ႈၸၢၵ်ႈမၼ်း ၸွင်ႇမၼ်းလီ ဢၼ်လွင်ႈယႂ်ႇၼႃႇၼႆတႄႉၵေႃႈ ပရဵၵ်ႉမၼ်းၶႃႈၼႃႇ။ ႁေလႄႈ တူဝ်ၵူၼ်းႁေႃႈမၼ်းၼႆႉ ၸွင်ႇလႆႈၼွၼ်းလပ်းၼွၼ်းလီ ၸွင်ႇၼွၼ်းဢိမ်ႇၼႃႇၼေႃႈ။ မၢင်ၵေႃႉၼႆႉ ပေႃးဝႃႈၼွၼ်းဢိမ်ႇၼႆ ႁေႃႈၵႃးၶၢဝ်းတၢင်းႁိုင်ၵေႃႈ လပ်းၼႂ်းလႄႈ ၸိူင်ႉၼႆ ဢမ်ႇၵုမ်းထိင်းလူတ်ႉၵႃးတူဝ်ၸဝ်ႈၵဝ်ႇလႆႈဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ဢေႃႈ လီၵူဝ်ၼႃႇၶႃႈ ၽေးၵိုင်ႉၵၢင်ႉၼႆႉ။ မႃးထႅင်ႈၶႃႈ မၼ်းသမ်ႉပေႃးဢမ်ႇဝူၼ်ႉထိုင်တၢင်းတုၵ်ႉၶၵူၼ်းၼႂ်းႁိူၼ်းၸဝ်ႈၵဝ်ႇၼေႃႈ ဝူၼ်ႉပွတ်းတႄႉတႄႉယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၼၢင်းယိင်း ဢၼ်ၶႂ်ႈၵႂႃႇလႄႇၸွမ်းဢူၺ်းၵေႃႉသေ သမ်ႉဢမ်ႇမီးငိုၼ်း သင်ႇႁႂ်ႈပေႃႈမႄႈၶၢႆႁိူၼ်းၼႆၼေႃႈ။ ၼေႃႈ ၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်ၶႃႈၼႃႇ။ ဢေႃႈ မၢင်ၵေႃႉၼႆႉၶႃႈၼေႃႈ ပေႃးဝႃႈႁၼ် ဢူၺ်းၵေႃႉဢူၺ်းသဵမ်ႈၼၼ်ႉၵေႃႈ ၵူၼ်းႁူႉၸၵ်းၵႂႃႇလႄႇၵႂႃႇဢႅဝ်ႇ သင်ဝႃႈႁဵတ်းၸိူင်ႉၼႆၼႆ ၶဝ်ၵေႃႈတေၶွႆ ယဝ်ႉၵေႃႈ ၼင်ႇႁိုဝ်ၶဝ်တေမီးလႆႈတိုဝ်ႉတၢင်းလႆႈၵႂႃႇလႆႈႁၢင်ႈၼႆ ၶဝ်ၵေႃႈတေတိူဝ်းမီးႁႅင်းၸႂ်ၶႃႈၼေႃႈ။ ၶတ်း ပေႃးပဵၼ်ႁဵၼ်းၵေႃႈ ၶတ်းၸႂ်ႁဵၼ်း ႁဵတ်းၵၢၼ်ၵေႃႈ ၶတ်းၸႂ်ႁဵတ်းၵၢၼ် ၵဵပ်းငိုၼ်းႁေၵေႃႈ ဝၼ်းၼိုင်ႈႁဝ်းတေလႆႈၵႂႃႇၸိူင်ႉၼၼ်ၼႆ မၢင်ၵေႃႉတေဝူၼ်ႉႁဵတ်းၼႆၶႃႈၼႃႇ။ မၢင်ၵေႃႉသမ်ႉ ပေႃးႁၼ်ယဝ်ႉၵေႃႈ တေဢဝ်မႃးပဵၼ်တၢင်းတုၵ်ႉၶတုၵ်ႉၸႂ် ႁဵတ်းၸိူင်ႉၼႆၵေႃႈ သမ်ႉမီးၶႃႈၼႃႇ။ မိူၼ်ၸိူင်ႉဝႃႈ ဢမ်ႇၵျေႃႇမူၼ်ႈဢမ်ႇသိူဝ်းလႄႈ ႁဵတ်းၼႆၼေႃႈ။ မၢင်ၵေႃႉသမ်ႉ ပေႃးဝႃႈႁၼ်ယဝ်ႉၼႆၵေႃႈ ထၢမ်လူဝ်ႇလႆႈပဵၼ်မိူၼ်ၼၼ် ဢမ်ႇမီးၵေႃႈႁႃ ဢမ်ႇမႃးၵေႃႈၵူဝ် ႁဵတ်းၼႆ။ မၢင်ၵေႃႉၵေႃႈ ၵႂႃႇၵူႈၼီႈယိမ်သိၼ်ပိူၼ်ႈၼေႃႈ။ ယဝ်ႉၵေႃႈ ဢၼ်ၵႂႃႇပၼ်တၢင်းတုၵ်ႉ ဢုပၢတ်ႈဢူႈလႄးပေႃႈမႄႈ ႁဵတ်းၼႆ မိူၼ်ၼင်ႇၼၢင်းၵေႃႉၼႆႉၼႆႉ ႁဵတ်းၼႆၼႃႇ။ ၵေႃႈၼႃႇ ၶႃႈတႄႉၵေႃႈ ၶႂ်ႈပၼ်တၢင်းၶႆႈၸႂ် ဢူၺ်းၵေႃႉဢူၺ်းသဵင်ႈႁဝ်းၶႃႈၼေႃႈ။ ပေႃးဝႃႈႁဝ်းၶႃႈႁၼ်ပိူၼ်ႈၵႂႃႇၼၼ်ႉ ႁၼ်ပိူၼ်ႈမီး ႁၼ်ပိူၼ်ႈလႆႈလီဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ ႁႂ်ႈႁဝ်းၶႃႈဢဝ်ပိူၼ်ႈမႃးပဵၼ်တူဝ်ယၢင်ႇၶႃႈၼေႃႈ ပဵၼ်ႁႅင်းၸႂ်ႁဝ်း ယဝ်ႉၵေႃႈ ၶတ်းၸႂ်လူၺ်ႈတူဝ်ၸဝ်ႈၵဝ်ႇႁဝ်း ႁဵတ်းၼႆၼေႃႈ။ ယဝ်ႉၵေႃႈ သိုပ်ႇၵႂႃႇတၢင်းၼႃႈ မၼ်းတေပဵၼ်လွင်ႈတီႈလီၽူမ်ႇၸႂ် ၼႂ်းတူဝ်ၸဝ်ႈၵဝ်ႇႁဝ်းၶႃႈတႄႉတႄႉ ႁဵတ်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၼေႃႈၼႃႇ တၢင်းႁၼ်ထိုင်ၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ပီႈၸၢႆးၸၢႆး ထွမ်ႇၶၢဝ်ႇယူႇၵူႈဝၼ်း ယိၼ်းၸူမ်းၶႃႈ။ မႂ်ႇသုင်ပီႈသၢဝ်ႁဝ်းၶႃႈ ဝဵင်းမူႇၸေႊၶႃႈၼေႃႈ။ ထွမ်ႇယူႇတီႈမူႇၸေႊၶႃႈ ၾူၼ်တူၵ်းယူႇၵူႈဝၼ်း။ ဢေႃႈ ၸႂ်ႈၶႃႈ ၵတ်းၸိုၼ်ႈယဵၼ်ၸႂ်လီၶႃႈၼေႃႈ။ ပေႃးၼၼ် တီႈသၢႆမွၵ်ႇႁွမ်ယူႇၼႆႉတႄႉ မႆႈၼႃႇ တီႈဝဵင်းလူင်ၼိဝ်းယွၵ်ႉၶႃႈၼႃႇ မႆႈၶႃႈ မိူဝ်ႈလဵဝ်။ မၢင်ၵေႃႉတေဝႃႈ ဢူဝ်ႈ ၸႂ်ႈယူႇႁႃႉၼႆၶႃႈ။ ၸႂ်ႈယဝ်ႉၶႃႈ မၼ်းပဵၼ်ၶၢဝ်းမႆႈၶႃႈ။ ဢေႃႈ တေမႆႈလၢႆလိူၼ်တႄႉၵေႃႈ ဢမ်ႇႁူႉၶႃႈ။ မိူဝ်ႈၼႆႉၼႆႉ မႆႈထိုင် 36 37 တီႇၵရီႇသႄႇလ်သီႇယတ်ႉ လူးၵွၼ်ႇ ၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ တီႈမူၼ်ႈသိူဝ်းၼၼ်ႉ မၼ်းပဵၼ်တႃႇၼၢင်းယိင်းယဝ်ႉၼႆ။ ပေႃးဝႃႈမႃးတူၺ်းမိူဝ်ႈလဵဝ်ၼႆႉ လႆႈငိၼ်းဝႃႈ သႅင်ႇမူၼ်ႈသိူဝ်း တီႈမူၼ်ႈသိူဝ်း ဝႃႈသင်ဝႃႈၸိူင်ႉၼႆၼေႃႈ မၼ်းၵေႃႈ မီးၼမ်ၶႃႈ။ ၵွပ်ႈၼၼ်လႄႈ ၶတ်းၸႂ်လုမ်းလႃးတူၺ်းထိုင်လုၵ်ႈလၢင်းၽႂ်မၼ်းၶႃႈၼေႃႈ ပႃးၸဵမ်တူဝ်ၸဝ်ႈၵဝ်ႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ မႃးထႅင်ႈၶႃႈ ပီႈႁဝ်းၶႃႈ ပၼ်တၢင်းႁၼ်ထိုင်မႃး ၺွပ်းလႆႈသိုၵ်းလွႆၶဝ်ပဵၼ် 15 ၵေႃႉ ပဵၼ်သင် ၵူၼ်းလူင် သမ်ႉႁႂ်ႈပွႆႇပၼ်ၶိုၼ်းလႃႇဝႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ ဢေႃႈၶႃႈ ယိၼ်းလီၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ မႃးထႅင်ႈၶႃႈၼေႃႈ။ ပေႃးဝႃႈတႆးၼႆတႄႉၵေႃႈ တႆးၵူႈၵေႃႉ ဢမ်ႇဝႃႈတေပဵၼ် ၽႂ်ယူႇတီႈလႂ်ၸိူင်ႉႁိုဝ်ၵေႃႈ ပဵၼ်တႆးဢၼ်လဵဝ်ၵူၺ်း ၵွပ်ႈၼၼ်လႄႈ လူဝ်ႇလႆႈႁၵ်ႉၵၼ်ၼႆၼေႃႈ။ မႅၼ်ႈတႄႉတႄႉၶႃႈၼႃႇ။ ၶႃႈႁဝ်းသၢႆမွၵ်ႇႁွမ်တႄႉ တိုၵ်းသူၼ်းၶႃႈၼေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ႁဝ်းၶႃႈလူဝ်ႇလႆႈႁၵ်ႉပႅင်းၵၼ် ဝၢႆႇၼႃႈၶဝ်ႈၸူးၵၼ်ၶႃႈၼႃႇ ယဝ်ႉၵေႃႈ ၵွင်ႉသၢၼ်ၶဝ်ႈႁႃၵၼ် ဢၼ်ၼၼ်ႉၼေႃႈ။ ပေႃးဝႃႈၽွမ်ႉသဵင်ပဵင်းပၢၵ်ႇၵၼ် ၶဝ်ႈႁႃၵၼ် ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆတႄႉၵေႃႈ မၼ်းတေၶိုၼ်ႈယႂ်ႇၶႃႈၼေႃႈ။ ယႃႇပေသီႇၼႄၵၼ်ယူႇတိၵ်းတိၵ်းၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႅၼ်ႇၵျႃႉၼေႃႈ ဢၼ်ၼႆႉၵေႃႈ လီပၵ်းတႃၶႃႈၼႃႇ။ ၵူၼ်းၼုမ်ႇတႆး တေႁူမ်ႈမိုဝ်းပႃႇတီႇတပ်ႉသိုၵ်းလႄႈ လၢႆၾၢႆႇ ႁဵဝ်ႇၵေႃႈ သၢၼ်ၶတ်းၸဝ်ႈဢႃႇၼႃႇၵႂႃႇၼႆဝႃႈ။ ဢၼ်ၼႆႉၼႆႉ ၶႃႈတိုၵ်ႉႁၼ်ၵႄႈၼႆႉၼႃႇ လိၵ်ႈၶဝ်ၼႆႉ ႁၼ်မိူဝ်ႈၼႆႉၵမ်းလဵဝ်ဝႃႈ။ မိူဝ်ႈလဵဝ်တီႈသၢႆမွၵ်ႇႁွမ်ၼႆႉ ပဵၼ်ၵၢင်ၶိုၼ်းဢေႃႈၼႃႇ။ မၢင်ပွၵ်ႈမၢင်လႄႈ လၢတ်ႈၵႂႃႇလၢတ်ႈမႃး ၶႂ်ႈၵႂၢင်ဢေႃႈၼႃႇ။ မိူင်းႁဝ်းပဵၼ်ၵၢင်ဝၼ်းဢႃႇၼေႃႈ တီႈပီႈၼွင်ႉၶႃႈယူႇပဵၼ်ၵၢင်ဝၼ်း တီႈသၢႆမွၵ်ႇႁွမ်ယူႇၼႆႉ ပဵၼ်ၵၢင်ၶိုၼ်းလိုၵ်ႉၶႃႈ။ ႁၼ်လိၵ်ႈဢၼ်ၼႆႉၼႆၵေႃႈ ၶႃႈၵေႃႈတိုၼ်ႇတႃတိုၼ်ႇၸႂ်မိူၼ်ၵၼ်ၼေႃႈ။ ႁဝ်းၶႃႈပၵ်းတႃပႂ်ႉတူၺ်းဝႃႈ လွင်ႈတူင်ႉၼိုင်ပိူၼ်ႈၼႆႉ တေပဵၼ်ႁိုဝ်ၼႃႇၼေႃႈ။ ပဵၼ်လွင်ႈတူင်ႉၼိုင်ၶွင်ၵူၼ်းၼုမ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ႁႂ်ႈဢွင်ႇမၢၼ်သေၵမ်း ၸွမ်းၼင်ႇယိူင်းဢၢၼ်းၼၼ်ႉၼႆၼေႃႈ။ ဢေႃႈၶႃႈ ႁဝ်းၶႃႈပႂ်ႉတူၺ်းၵႂႃႇၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူဝ်ႈလဵဝ်ၵူၼ်းမိူင်းၵေႃႈလႆႈမႆႈၸႂ် ၼၼ်ႉၼႃႇ ပေႃးဝႃႈထွမ်ႇၶၢဝ်ႇငၢဝ်းၼႆ လႆႈႁၼ်ႁိူၼ်းယေးၵူၼ်းဝၢၼ်ႈၶႃႈၼႃႇ ဢၼ်ထုၵ်ႇၺႃးၾႆးၽဝ်ၵႂႃႇၼၼ်ႉ ပဵၼ်ၸႂ်ဢမ်ႇလီတႄႉတႄႉၶႃႈၼေႃႈ။ တႄႉတႄႉမၼ်းဝၢၼ်ႈၼၼ်ႉၼႆ ပေႃးဝႃႈဢမ်ႇမီးပၢင်တိုၵ်းသိုၵ်းသိူဝ်ႁၢင်ႈၼႆ မၼ်းပဵၼ်ဝၢၼ်ႈလႅပ်ႈလီၵျေႃႇၼႃႇၶႃႈၼႃႇ။ တူၺ်းၵႂႃႇသမ်ႉပေႃးၶဵဝ်ၵႂႃႇသဵင်ႈၶႃႈၼေႃႈ။ မီးလွႆ မီးတူၼ်ႈမႆႉတူၼ်ႈတွၵ်ႇ မီးသဵၼ်ႈတႃႈသၢႆတၢင်း မီးႁိူၼ်းယေးၼႆႉ မၼ်းလႅပ်ႈၵတ်းၸိုၼ်ႈယဵၼ်ၸႂ်ၼေႃႈ။ ၵူၺ်းၵႃႈဝႃႈ ထုၵ်ႇၺႃးၾႆးမႆႈၵႂႃႇပဵၼ်လၢႆလၢႆလင်ၼႆ ဢၼ်ၼႆႉၵေႃႈ ပဵၼ်ၸႂ်ဢမ်ႇလီတႄႉၶႃႈၼႃႇ။ ၶႃႈၵေႃႈဢမ်ႇပွင်ႇၸႂ်တႄႉတႄႉၼႃႇ ႁဵတ်းသင်လႄႈ ပိူၼ်ႈၵႂႃႇၽဝ်ႁိူၼ်းၵူၼ်းဝၢၼ်ႈ။ ဢၼ်ၼႆႉ ပီႈၼွင်ႉၶႃႈ ဝူၼ်ႉႁၼ်ထိုင်ၸိူင်ႉႁိုဝ်ၼႆ ၸွႆႈလၢတ်ႈပၼ်လႆႈၶႃႈၼႃႇ ၸွမ်းၼင်ႇတၢင်းႁၼ်ထိုင်တူဝ်ၸဝ်ႈၵဝ်ႇၶႃႈ။ ၵူၼ်းဝၢၼ်ႈၼႆႉ ဢမ်ႇမီးတၢင်းၽိတ်းသင်ၼေႃႈ ႁဵတ်းသင်ပိူၼ်ႈၵႂႃႇၽဝ်ဝၢၼ်ႈ ၽဝ်ႁိူၼ်းၵူၼ်းဝၢၼ်ႈၵေႃႈ ဢမ်ႇႁူႉဢမ်ႇပွင်ႇၸႂ်ၼႆၶႃႈ။ ဢဵတ်းလူၵူၼ်းဝၢၼ်ႈတႄႉၼႃႇ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၼႆႉ ဢူၺ်း တုၵ်ႉၶၼႃႇၼႄႇ ဢၼ်တီႈ ၵူၼ်းပၢႆႈၽေးဢႃႇ မိူဝ်ႈတႄႇမၼ်းၼႆႉၵေႃႈ ဝူၼ်ႉဝႃႈ တေလႆႈပွၵ်ႈႁိူၼ်းဢဝ်ယူႇ ႁဵတ်းၸိူင်ႉၼႆၼႃႇ မႃးပႂ်ႉဝႆႉယူႇႁိမ်းႁွမ်းၸိူဝ်းၼၼ်ႉၼႆ သမ်ႉမႃးပဵၼ်ႁဵတ်းၼႆထႅင်ႈ တႃႇတေလႆႈပွၵ်ႈႁိူၼ်းတႄႉၵေႃႈ ၶႂ်ႈယၢပ်ႇၸႂ်ယဝ်ႉ။ ယဝ်ႉၵေႃႈ တႃႇယူႇတႃႇၵိၼ်ၵေႃႈ ယၢပ်ႇၼႃႇၼႃႇ။ မိူဝ်ႈလဵဝ်ၼႆႉ ပၢႆႈၽေးၵေႃႈ ႁိုင်လၢႆဝၼ်းလၢႆႁၢင်ႈ ဢမ်ႇၸႂ်ႈႁႃႉ။ မၼ်းၶူဝ်းၶွင်တၢင်းၵိၼ်ဝႃႈၸိူင်ႉၼႆ မၼ်းၵေႃႈၶႂ်ႈမူတ်းၶႂ်ႈႁၢင်ႈယဝ်ႉႁႄႉၼႆႉ ပီႈၼွင်ႉ။ တၢင်းတုၵ်ႉၶၼႆႉတႄႉ ဢမ်ႇလူဝ်ႇဝႃႈႁိုဝ်ၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။